သင်ႁဝ်းတူၺ်း ၽူႈဢွင်ႇမၢၼ် မိူၼ်ၸိူင်ႉၼင်ႇ ၵျႅၵ်ႉမႃႇ သတိပ်ႉ ၵျွပ်ႉ ဢီႇလွၼ်ႇ မၢၵ်ႉ ၶဝ်ၸိူဝ်းၼႆႉၼႆ ၸွင်ႇဢူၺ်းၵေႃႉၶဝ် ယၢမ်ႈမီးၶေႃႈထၢမ်ဝႃႈ ၼင်ႇႁိုဝ်ႁဝ်းပေႃးတေပဵၼ်လႆႈ ၽူႈဢွင်ႇမၢၼ် မိူၼ်ၸိူင်ႉၶဝ်ၼႆ ႁဝ်းတေလႆႈႁဵတ်းသင်လႆႈယူႇၶႃႈႁိုဝ်။ သင်ဢူၺ်းၵေႃႉၶႃႈ ၶႂ်ႈပဵၼ်ၽူႈဢွင်ႇမၢၼ်ၵေႃႉၼိုင်ႈ ပေႃးဝႃႈၼႆၸိုင် သိုပ်ႇတူၺ်းဝီႇတီႇဢူဝ်ႇႁူဝ်ၼႆႉ တေႃႇပေႃးသုတ်းသေၵမ်းၶႃႈ။ ၼိုင်ႈ၊ တမ်းၽႅၼ်ၵၢၼ်တႃႇမိူဝ်ႈၽုၵ်ႈ။ ၽွၼ်းလီလွင်ႈတမ်းၽႅၼ်ၵၢၼ်ၼႆႉ မၼ်းတေႁဵတ်းႁႂ်ႈႁဝ်းဢမ်ႇၵႂၢင် လႄႈ တိူဝ်းၸႅင်ႈလႅင်းၼိူဝ်ၼႃႈၵၢၼ်ၸဝ်ႈၵဝ်ႇသေ ႁဵတ်းႁႂ်ႈၼႃႈၵၢၼ်ၸဝ်ႈၵဝ်ႇ တိူဝ်းထိုင်တီႈၼၼ်ႉယဝ်ႉ။ သွင်၊ ႁႃတၢင်းႁူႉမႂ်ႇမႂ်ႇသႂ်ႇတူဝ်။ ႁဵတ်းၵၢၼ်လူၺ်ႈဢမ်ႇမီးၼမ်ႉႁူႉၼႆႉ တိုၼ်းဢမ်ႇဢွင်ႇမၢၼ်လႆႈ။ တေႁဵတ်းသင်ၵေႃႈ ဢၼ်လမ်ႇလွင်ႈသေပိူၼ်ႈတႄႉ ႁဝ်းလူဝ်ႇပွင်ႇပိုင်ႈၼႃႈၵၢၼ်မၼ်း ႁႂ်ႈလီငၢမ်းၼၼ်ႉယဝ်ႉ။ ၼင်ႇႁိုဝ်တေပွင်ႇပိုင်ႈလႆႈၼၼ်ႉသမ်ႉ ႁဝ်းတေလႆႈလဵပ်ႈႁဵၼ်းၼၼ်ႉယဝ်ႉ။ သၢမ်၊ ဢမ်ႇမေႃယွင်ႉၵၢၼ်ႉ။ တႃႇတေပဵၼ်မႃးလႆႈ ၽူႈဢွင်ႇမၢၼ်ၼိုင်ႈၵေႃႉၼႆႉ ဢၼ်လမ်ႇလွင်ႈသုတ်းတႄႉ ႁဝ်းတေလႆႈပဵၼ်ၵူၼ်းဢၼ်ဢမ်ႇမေႃယွင်ႉၵၢၼ်ႉယဝ်ႉ။ ၵိၼ်ၶဝ်ႈဝၼ်းလဵဝ် ဢမ်ႇပေႃးယႂ်ႇလႆႈ၊ ႁဵတ်းၵၢၼ်ၼိုင်ႈဝၼ်း မၢင်ၵိူဝ်းၶႂ်ႈပဵၼ်သထေးတႄႉ ဢမ်ႇမီးဝၼ်းမၼ်းလႆႈလေႃႈ။ ယွၼ်ႉၼႆ ႁဝ်းတေလႆႈပဵၼ်ၵူၼ်းဢၼ်ဢမ်ႇမေႃယွင်ႉၵၢၼ်ႉၼၼ်ႉယဝ်ႉ။ ၼင်ႇႁိုဝ်ပေႃးတေပဵၼ်ႁႅင်းၸႂ် တႃႇသိုပ်ႇႁဵတ်းဝီႇတီႇဢူဝ်ႇႁူဝ်မႂ်ႇၼၼ်ႉ ယႃႇလိုမ်းၵူတ်းလၢႆႉ ၵူတ်းသျႄး ပၼ်ဢဵၼ်ပၼ်ႁႅင်းသေၵမ်းၶႃႈ။ ၶွပ်ႈၸႂ်ၶႃႈ။